ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉ ၶႃႈၶဝ် တၵ်းတေလႆႈပဵၼ်ၵေႃႉပဵၼ်သေ ပီႈၼွင်ႉႁဝ်းၶဝ်လႄႈ တေမႃးမွၵ်ႇလၢတ်ႈၶေႃႈၵႂၢမ်း ဢၼ်လႆႈၸိုဝ်ႈဝႃႈ ႁႂ်ႈမေႃလဵင်ႉလူလုမ်းလႃး လုၵ်ႈလၢင်းသူၸဝ်ႈလုၵ်ႈလၢၼ် ၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵူႈဝၼ်း ၵူႈဝၼ်းၼႆႉၼႆႉ တႄႇသေမိူဝ်ႈၶႃႈၶဝ်ပဵၼ် လုၵ်ႈဢွၼ်ႇ တေႃႇပေႃးယႂ်ႇၼႆႉ ၶႃႈၵေႃႈလဵပ်ႈႁဵၼ်းၶႃႈၼေႃႈ ၽၢႆႇၵူႈပၢႆးပၢႆးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉ ၶႃႈတေၶႂ်ႈမႃးတိုၵ်းသူၼ်းဝႃႈ မႄႈႁိူၼ်း ပေႃႈႁိူၼ်း မႄႈမၢႆႈ ပေႃႈမၢႆႈ မႄႈႁၢင်ႉ ပေႃႈႁၢင်ႉၶဝ် ၸိူဝ်းဢၼ်မီးလုၵ်ႈလၢင်းၵၢင်တဝ်ႈ တႄႇသေမိူဝ်ႈပဵၼ်လုၵ်ႈဢွၼ်ႇလႅင် တေႃႇပေႃးမေႃၽိုၵ်းလၢတ်ႈၵႂၢမ်းၼၼ်ႉၼႆႉ ၶၢဝ်းယၢမ်းမိူဝ်ႈၶဝ်တိုၵ်ႉမေႃလၢတ်ႈၵႂၢမ်း မေႃ ဢေႃႈ ဢေႃႈ ဢႃႈ ဢႃႈ ၼၼ်ႉၶႃႈၼႃႇၼေႃႈ။ ဢေႃႈ တေလႆႈႁဵတ်းႁိုဝ်ၼင်ႇႁိုဝ် ပေႃးဝႃႈသူၸဝ်ႈႁၵ်ႉလုၵ်ႈဢွၼ်ႇၼေႃႇတႅၼ်းၶိူဝ်းႁဝ်းၼႆႉ ႁဝ်းၶႃႈတေလႆႈဢဝ်ၶေႃႈၵႂၢမ်းဢၼ်လီဢၼ်ဝၢၼ်ၼႆႉ သင်ႇသွၼ်ပွၼ်ႈပၼ်ၼမ်ၼမ်ၶႃႈဢေႃႈ ၼေႃႈ။ ၵႂၢမ်းဢၼ်လႂ်တေၶိုၵ်ႉၶႅမ်ႉ ဢၼ်လႂ်တေပဵၼ်ၽွၼ်းလီ ၼႆ တေလႆႈသင်ႇပၼ်သွၼ်ပၼ်ၵူႈဝၼ်း ၵူႈဝၼ်း။ ၶူးမေႃသွၼ်လူင်ၼႆႉ ပဵၼ်ပေႃႈပဵၼ်မႄႈႁဝ်းၼႆၶႃႈဝႃႈ ထူၼ်ႈၼိုင်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈလႃႇ ဢၢႆႈငိူဝ်ႈ ဢၢႆႈငဝ် ဢၢႆႈၵႅၵ်ႉ ဢၢႆႈပႅတ်ႈလၢႆ ဢေးပႅတ်ႈလၢႆ ၸႃႉၸိူဝ်းၼႆႉၼႆ ၵႂၢမ်းဢူႈတမ်ႇဢူႈၼွမ်းၼၼ်ႉ လႃႇၵူႈဝၼ်း ၵူႈဝၼ်း ၵူႈဝၼ်းၼႆ ဢွၵ်းဢေႃသမွင်ဢွၼ်ႇၶဝ်ၼၼ်ႉ ၶဝ်တေတွင်းလွင်ႈဢၼ်လႃႇ ဢၼ်ဝႃႈ ဢၼ်ထႃႉ ဢၼ်ႁိုတ်ႉၼၼ်ႉဝႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႂ်ႈႁႂ်ႈဢွၵ်းဢေႃသမွင် လုၵ်ႈလၢင်းၵၢင်တဝ်ႈႁဝ်းၶႃႈ လုၵ်ႈလၢၼ်သူၸဝ်ႈလီ ပေႃးဝႃႈၼႆၸိုင် ၼင်ႇႁိုဝ်ၶဝ်မူႇမႂ်ႇယႂ်ႇမႃး သမ်ႉပေႃးတေလႆႈမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ ႁႂ်ႈပေႃးမီးပၢႆးႁူႉပၢႆးႁၼ် ၺၢၼ်ႇလႅတ်းၵႂၢင်ႈၼၼ်ႉ တေလႆႈဢဝ်ၶေႃႈသင်ႇသွၼ်ဢုၼ်ႇဢွၼ်ႇဢၼ်ၼႆႉ တိုၵ်းသူၼ်းပၼ်ဢွၵ်းဢွၼ်ႇၶဝ် ႁူဝ်ၸႂ်ဢွၼ်ႇၶဝ်ၼၼ်ႉ။ ၵွပ်ႈပိူဝ်ႈလုၵ်ႈဢွၼ်ႇဢၼ်ၸႃႉၽိုၵ်းလၢတ်ႈၵႂၢမ်းၼၼ်ႉၼႆ ၶဝ်ဢမ်ႇႁူႉႁင်ၼႆၶႃႈၼေႃႈ။ ယွၼ်းသူးဝႃႈ ႁႂ်ႈထူပ်းပေႃႈလီမႄႈလီၼႆၼႃႇ။ ႁဝ်းၶႃႈႁဵတ်းပွင်ၵၢၼ်ၵုသူဝ်ႇၼႆႉ ဢဝ်ၸွမ်းႁိူၼ်းၸွမ်းယေးၵေႃႈလႆႈၶႃႈဢေႃႈ။ ဢၼ်ဝႃႈၼၼ်ႉပဵၼ်ဢၼ်ၼႆၶႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ပီႈၼွင်ႉၵေႃႈ ဢမ်ႇၵႂႃႇၵၢၼ်ၵႂႃႇၵျွင်းႁိုဝ်လႆႈဢႃႈ ၵၢၼ်လီၵုသူဝ်ႇဢႃႈ ၼႆၼၼ်ႉၼႃႇၼေႃႈ။ ႁဝ်းတေႁဵတ်းႁိုဝ်လႆႈ ပေႃးႁဝ်းဢမ်ႇၵႅပ်ႈပွင် ၵႅပ်ႈလူႇၵႅပ်ႈတၢၼ်းၼမ်ၼမ်ၼႆ ဢၼ်ၼႆႉမၼ်းၵေႃႈ မႅၼ်ႈယူႇ ဢၼ်လူႇဢၼ်တၢၼ်းၵေႃႈ ၶႃႈၵေႃႈၶႂ်ႈတိုၵ်းသူၼ်းၼေႃႈၶႃႈၼႃႇ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၼႆႉၼႆ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈၵုသူဝ်ႇၼႆ လုၵ်ႈဢွၼ်ႇဢွၼ်ႇ ဢၼ်ၸႃႉၸင်ႇယႂ်ႇ ဢၼ်ၸႃႉၸင်ႇႁႃၽိုၵ်းလၢတ်ႈၵႂၢမ်းၼၼ်ႉၼႆ ႁဝ်းပဵၼ်ပေႃႈၵဵပ်းမႄႈၵဵပ်းၵႂႃႇယဝ်ႉ ႁဝ်းၵႂႃႇဢဝ်လွၼ်ႉပိူၼ်ႈမႃးလဵင်ႉမႃးလူမႃးၵဵပ်းၵႂႃႇယဝ်ႉၼႃႇ ႁဝ်းတေလႆႈပွၼ်ႈပၼ်သွၼ်ပၼ်လွင်ႈလီလၢႆလၢႆၶႃႈ။ ဢမ်ႇၸႂ်ႈဝႃႈတေပေႃႉတေႁႅမ်တေယၵ်ႉၶႃႈၼႃႇ တူပ်းႁႂ်ႈလၢပ်ႇ တၢပ်ႇႁႂ်ႈၵူဝ် ၸႃႉၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီႁႅမ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းႁႅမ်ၶႃႈလူး လွၼ်ႉၼႆႉ ၶဝ်တွင်းဝႆႉဢၼ်ႁဝ်းႁႅမ်ၼၼ်ႉၶႃႈၼႃႇ။ ပေႃးႁဝ်းႁႅမ်ၼႆ ပေႃးၶဝ်ယႂ်ႇမႃးၼႆၵေႃႈ ၶဝ်ၵေႃႈမေႃႁႅမ်လုၵ်ႈႁႅမ်လၢင်း ႁႅမ်လၢၼ်ႁႅမ်ပိူၼ်ႈၼၼ်ႉၼႃႇၼေႃႈ။ လွင်ႈႁႅမ်ၵၼ်ၼႆႉၼႆ ဢဝ်ယၢမ်းၵႂႃႇ ဢဝ်လိုၼ်းၵႂႃႇၼႆ ဢမ်ႇၵူဝ်ၶွၼ်ႉဢဝ်ၼၼ်ႉၼႃႇ။ ၵႃႈပေႉႁႅမ် ၵႃႈပေႉလႃႇၼႆ ဢဝ်မိုၼ်းၶိုတ်းတိုဝ်ႉပႅတ်ႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၽိတ်းဝႆႉၶႃႈဢေႃႈ။ လွင်ႈတၢင်းၽိတ်းႁဝ်းၶႃႈၼႆႉ မၼ်းၵေႃႈမီးယူႇၶႃႈ လၢႆးၵႄႈမၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ပေႃးဢမ်ႇႁႅမ် ပေႃးဢမ်ႇသွၼ်ပႄႇ လွၼ်ႉၼႂ်းလိူင်ႈဢႃႈယဝ်ႉ ဢၼ်ႁဝ်းႁႅမ် ဢၼ်ႁဝ်းလႃႇၼၼ်ႉၶႃႈ တေလိူင်ႈၼႆၼႃႇ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းယႃႇပေဢဝ်ၶွၼ်ႉဢဝ်မႆႉၼႄၼႄလုၵ်ႈဢွၼ်ႇလႃးလႃးၶႃႈၼႃႇ။ ႁဝ်းတေလႆႈၼႄ ၼေႃႈ ၸၢႆးၵဝ်ၼေႃႈ ၼၢင်းၵဝ်ၼေႃႈ ပေႃးႁဵတ်းဢၼ်ၼႆႉၽိတ်းၼေႃႈ ပဵၼ်ဢၼ်ၼႆႉၼေႃႈ ၼႆ လူဝ်ႇလႆႈဢဝ်ၶေႃႈလၢတ်ႈၼႆႉၶႃႈ။ ဢဝ်ၶေႃႈလၢတ်ႈႁဝ်းၼႆႉ တိုၵ်းသူၼ်းၼမ်ၼမ်ၶႃႈ။ ၵူၼ်းႁဝ်းၶႃႈၼႆႉၼႆႉ ဢလူဝ်း ႁဝ်းၶၢၼ်ႉလၢတ်ႈၵဝ်မေႃး လွၼ်ႉၼႆႉ ႁၢႆႉၶဝ်ႈႁူၶဝ်ႈတႃၼႆႉ ႁဝ်းလူဝ်ႇလႆႈသွၼ်ၶႃႈ။ လုၵ်ႈဢွၼ်ႇဢၼ်ဝႃႈ မၼ်းပႆႇႁူႉႁင်ၶႃႈၼႃႇ။ ၽွင်းတုၵ်ႉၶႂ်ႈႁႆႈၶႂ်ႈၵိၼ်ၼႄႇ ၶႂ်ႈယူႇတႂ်ႈဢုၼ်ႇဢူၵ်းဢုၼ်ႇၸႂ်ပေႃႈမႄႈၶႃႈၼႆၵူၺ်းၶႃႈ။ သင်ၸိူဝ်ႉဝႃႈ မၼ်းမီးဢူႈပွင်ၼၼ်ႉ ၵႂႃႇဢဝ်ထႅင်ႈမေးထႅင်ႈတၢင်ႇၵေႃႉၼႆၵေႃႈ ႁဝ်းၶႃႈပဵၼ်မႄႈၼႆႉ လူဝ်ႇလႆႈလဵင်ႉလူလုမ်းလႃးလုၵ်ႈႁဝ်းၶႃႈလီလီ တေႃႇၶဝ်ပေႃးယႂ်ႇမႃးၼၼ်ႉၼႆ ပုၼ်ႈၽွၼ်းၼႆႉ ႁဝ်းၶႃႈႁပ်ႉဢဝ်ဢိတ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလူဝ်ႇႁႃလဵင်ႉၶႃႈၼႆႉ ဢမ်ႇၸၢင်ႈႁိုဝ်ၵႃႈလႆႈပွႆႇပၼ်ၼႃႈပၼ်ဢဝ် ပၼ်ပီႈပၼ်ၼွင်ႉ ပွႆႇမူပွႆႇမႃပႅတ်ႈႁဵတ်းၼၼ်ၼႃႇ ၼႆၵေႃႈမီးၶႃႈၼႃႇ မၢင်ၵေႃႉၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈၽိတ်းဝႆႉၵူႈဢၼ်ၶႃႈ။ ႁဝ်းၶႃႈဝႃႈ မႄႈမၼ်းၵႂႃႇႁႃငိုၼ်း ပေႃႈမၼ်းၵႂႃႇႁႃငိုၼ်း ႁဝ်းၶႃႈပဵၼ်ပူႇပဵၼ်ၼၢႆး ႁဝ်းၶႃႈပဵၼ်ပီႈပဵၼ်ၼွင်ႉမၼ်း ႁဝ်းႁပ်ႉဢဝ်ပုၼ်ႈၽွၼ်း ႁဝ်းမႃးလဵင်ႉလူလုၵ်ႈလၢင်းပိူၼ်ႈ ပိူၼ်ႈမႃးဢၢပ်ႈပၼ်ႁဝ်း ၸိူဝ်းၼႆႉၼႆၵေႃႈ ႁဝ်းတေလႆႈႁဵတ်းၵၢၼ်လီၵုသူဝ်ႇ ၵၢၼ်လီၵၢၼ်မျၢတ်ႈယဝ်ႉ။ ပေႃးႁဝ်းၸွႆႈဢသၢၵ်ႈပိူၼ်ႈ လုၵ်ႈႁဝ်းလႆႈၵိၼ်ၼိူဝ်ႉၵေႃႈ ၶဝ်လႆႈၵိၼ်ၼိူဝ်ႉ၊ လုၵ်ႈႁဝ်းလႆႈၵိၼ်ပႃ ၶဝ်လႆႈၵိၼ်ပႃၼႆ လုၵ်ႈဢွၼ်ႇၼႆႉ လူဝ်ႇဝႆႉၽဵင်ႇပဵင်းၵၼ်ၼႆၶႃႈ။ ယႃႇပေႁႂ်ႈလုၵ်ႈဢွၼ်ႇၼႆႉ တုၵ်ႉၶၶၢၼ်ၸႂ်ၼႃႇၶႃႈၼႃႇ ပီႈၼွင်ႉႁဝ်း။ ၸင်ႇဝႃႈ ယႂ်ႇမႃးၵေႃႈ ပဵၼ်ၽူႈလၵ်ႉၽူႈၸူၼ်ဝႃႈ ၵိၼ်လဝ်ႈၵိၼ်ယႃႈဝႃႈ ၸိူဝ်းၸႃႉၸိူဝ်းၼႆႉ ၵွပ်ႈပိူဝ်ႈဢွၵ်းဢေႃၶဝ်ၼၼ်ႉ မၼ်းဝူၼ်ႉလႆႈဢႃႈၶႃႈၼႃႇ။ ပေႃးဝႃႈပေႃႈမႄႈ လႆႈသင်ႇသွၼ်ဝႆႉ ၸဵမ်လဵၵ်ႉၸဵမ်လႅင်ၼႆ ဢၼ်ၼႆႉၽိတ်းၼေႃႈလုၵ်ႈၼေႃႈ ဢၼ်ၼႆႉဢမ်ႇၵႂႃႇၼေႃႈ ဢၼ်ၼႆႉဢမ်ႇႁဵတ်းၼေႃႈၼႆ ၶဝ်တေတွင်းၵိုမ်းဝႆႉၶႃႈ။ ၵမ်းၼႆႉ ဢၼ်ပဵၼ်တွပ်ႇပေႃႈတွပ်ႇမႄႈ တိုပ်ႉတိၼ်တိုပ်ႉ ၽၢင်ႁိူၼ်းၽၢင်ယေး ၽၢင်မေႃႈၽၢင်ဝၢၼ်ႇဝႃႈ ပေႉၵိၼ်ၶိုၼ်းလႃႇပေႃႈလႃႇမႄႈၼၼ်ႉ ပဵၼ်ၽႂ်ၶႃႈလႃႇ သွၼ်မႃးဢွၼ်တၢင်း ပဵၼ်ပေႃႈပဵၼ်မႄႈသွၼ်မႃးၼႆ ဢၼ်ၼႆႉႁဝ်းၶႃႈလူဝ်ႇတွင်းၵိုမ်းဝႆႉၶႃႈၼေႃႈ ပီႈၼွင်ႉႁဝ်း။ ၵေႃႈဝႃႈ ၶိုဝ်းၵူၼ်းႁဝ်းၼႆႉၼႆ လွင်ႈဢၼ်ဝႃႈ ပေႃးၶဝ်ယႂ်ႇမႃးၼႆ ဢၢပ်ႈပၼ်မေႃသွၼ်ၼႃႇ မေႃသွၼ်ၼႃႇ သွၼ်လိၵ်ႈလၢႆးပၢႆးပေႇပိင်ႇၺႃႇၵႂႃႇ ဢၢပ်ႈပၼ်မိူင်းမၢၼ်ႈဝႃႈ ပၼ်မုၼ်ၸဝ်ႈမုၼ်သၢင်ႇၶဝ်သွၼ်ၸိူင်ႉၼႆၵေႃႈ ဢၼ်ပဵၼ် ႁဝ်းပဵၼ်ၶူးပိူၼ်ႈၵေႃႈယဝ်ႉ ႁဝ်းတေလႆႈဢဝ်လွင်ႈတၢင်းႁူႉတၢင်းႁၼ် ၼင်ႇႁိုဝ်ပေႃႈမႄႈပိူၼ်ႈဢဝ်ငိုၼ်းဢဝ်ၶမ်းမႃးဢၢပ်ႈပၼ်ႁဝ်းၼၼ်ႉ ႁဝ်းၶႃႈပဵၼ်ၶူးမေႃသွၼ်ၵေႃႈ ႁဝ်းလူဝ်ႇလႆႈမီးမဵတ်ႉတႃႇၵရုၼႃႇၼမ်ၼမ်။ ဢၼ်လႂ်ဢမ်ႇမႅၼ်ႈ ဢၼ်လႂ်ဢမ်ႇထုၵ်ႇၼႆ ႁဝ်းၶႃႈတေဢမ်ႇလႆႈဢဝ်ၼိၵ်ႈၸၢၵ်ႈႁႅၼ်းသႄးလုၵ်ႈႁဵၼ်းႁဝ်းၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵၢၼ်လီၵုသူဝ်ႇၶႃႈ။ မိူၼ်ၼင်ႇဝႃႈ ၶူးမေႃသွၼ်ၶဝ်သွၼ်ပၼ်လိၵ်ႈလၢႆးပၢႆးၵမ်ႇႁဵမ်ၵႃႈ သွၼ်ပၼ်ပၢႆးႁူႉပၢႆးႁၼ် လွင်ႈယဵၼ်ႇငႄႈၸိူဝ်းၼႆႉၵေႃႈ ၵုသူဝ်ႇၼႆႉ လႆႈဝႃႈလႆႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ႁဝ်းၶႃႈမႄးဢဝ်ၵေႃႈလႆႈၶႃႈၼေႃႈ။ ပိူင်ၵူၼ်းႁဝ်း တၢင်းယၢမ်ႈၵူၼ်းႁဝ်းၼႆႉ ၵႃႈပေႃးႁဝ်းဢဝ်ဝႆႉ တေႃးသ မေႃးႁ ၵႂႃႇပေႃႉၵႂႃႇႁႅမ် လုၵ်ႈႁဵၼ်း ၶွၼ်ႉပေႃးပဵၼ်ႁၢဝ်ပဵၼ်ႁၢဝ်ၸႃႉ ၸိူဝ်းၼႆႉၼႆႉ ဢၵုသူဝ်ႇၼႆႉ မႃးၸပ်းႁဝ်းတီႈလဵဝ်ၶႃႈၼႃႇ။ ၵွပ်ႈပိူဝ်ႈႁဝ်းၶႃႈ တွင်ႉဢမ်ႇၸဵပ်းႁေ ၵမ်းၼႆႉ မႃးပဵၼ်လုၵ်ႈႁဵၼ်းႁဝ်း ဢၼ်လႂ်ၵေႃႈပဵၼ်လုၵ်ႈၼႆၶႃႈၼေႃႈ။ ဢမ်ႇထုၵ်ႇလီလႆႈပေႃႉၵၼ်ႁႅမ်ၵၼ် လိူတ်ႈပေႃးဢွၵ်ႇ ယၢင်ပေႃးဢွၵ်ႇၼႆၶႃႈၼၼ်ႉၶႃႈၼႃႇၼေႃႈ။ ၵူၼ်းတေႃႇၵူၼ်းၼင်ႇၵၼ်ၼႆ ၵူၼ်းယႂ်ႇၵူၼ်းလူင် ႁႅမ်ၵၼ်ဢုပ်ႉဢုပ်ႉဢၢပ်ႈဢၢပ်ႈၼႆၼႆႉ မၼ်းၵေႃႈႁႅင်းၵႅမ်ႈၼႃႇၶႃႈၼေႃႈ။ ၽီတူၺ်းၵေႃႈဢမ်ႇလႆႈ ၵူၼ်းတူၺ်းၵေႃႈဢမ်ႇလႆႈၼႆၼၼ်ႉၶႃႈၼႃႇၼေႃႈ။ လွင်ႈသင်ၵေႃႈယဝ်ႉ လုၵ်ႈလၢင်းၵၢင်တဝ်ႈႁဝ်းၶႃႈၼႆႉ ပေႃးႁဝ်းသွၼ်လီ ၼႆၵေႃႈ မၼ်းတေပဵၼ်ၽွၼ်းလီ။ ၵမ်းၼႆႉ ထႅင်ႈတွၼ်ႈၼိုင်ႈၼႆၶႃႈ လုၵ်ႈလၢင်းႁဝ်းၶႃႈၼၼ်ႉၼႆႉ ၽွင်းမိူဝ်ႈတူႈလႆႈ 7-8 ၶူပ်ႇ 4-5 ၶူပ်ႇ 7-8 ၶူပ်ႇၸႃႉ ၸိူဝ်းၼႆႉ ၶဝ်မေႃတွင်းၼၼ်ႉၶႃႈၼႃႇ။ ဢူႈၼႆႉ ပေႃႈၼႆႉ သွင်ဢၼ်ၼႆႉၵေႃႈ ႁွင်ႉလႆႈၼင်ႇၵၼ်ၶႃႈၼႃႇ။ ႁၢမ်ႈမႃးတူၺ်းတၢင်းသီႇရိလူင် ႁၢမ်ႈပေႃးၵၼ်မိုတ်ႈၵၼ်မူဝ်းၼႂ်းႁိူၼ်းၼႆႉ ၶဝ်လႆႈသူတ်ႇဢဝ်ၵူႈဝၼ်းၵူႈဝၼ်း။ ပၢႆလႄႈၶႅၵ်ႇ ၶဝ်မႃးလႄႇယဝ်ႉ သူတၢင်းၶိုၼ်းၼေႃႈ မဵၼ်မိုတ်ႈၼႂ်းႁိူၼ်းၼေႃႈ။ ၵမ်းၼႆႉ ၶဝ်ၼႂ်းၽႃႈၵၢင် ၼွၼ်းၵွမ်ႇလုၵ်ႈၵွမ်ႇမေးၼႆႉ သမ်ႉၶိုၼ်းသူသီႇရိထႅင်ႈ ၵၼ်မိုတ်ႈၵၼ်မူဝ်း။ ၵမ်းၼႆႉ လုၵ်ႈဢွၼ်ႇၼႆႉ ယၢမ်ႈဢဝ်ၶႃႈၼႃႇ တိတ်းၸပ်းဢဝ်ၶႃႈၼႃႇၼေႃႈ။ ဢေႃႈ ပေႃႈၵေႃႈသူၼႆႉ ဢူႈႁဝ်းတင်းသူၼႆႉၼႆႉ မၼ်းၵေႃႈၵႂႃႇသိုဝ်ႉႁႂ်ႈလုတ်ႇႁႂ်ႈ ဢဝ်ပဵၼ်ၸပ်းယိၼ်းလူင်ထႅင်ႈ။ ၵမ်းၼႆႉ ပေႃႈၼႆႉ ၶဝ်ဢီႈသင်ၵေႃႈ ဝႅင်းလဝ်ႈ ဝႅင်းလဝ်ႈ တႆးၵေႃႈ မႃး ၵေႃႈဢဝ်လဝ်ႈၼႆႉ ႁဵတ်းၸႂ်ႁႂ်ႈလႆႈမႃးဝႅင်းၵၼ်ၵိၼ်ၵျေႃႇၵၼ်ၸႃႉ ၸိူဝ်းၼႆႉၵေႃႈ လုၵ်ႈလၢင်းၵၢင်တဝ်ႈႁဝ်းၶႃႈၼၼ်ႉ သင်ၸိူဝ်ႉဝႃႈႁဝ်းႁၵ်ႉၼႆ ႁဝ်းၼႆႉၶႂ်ႈၽိတ်းၽိတ်း ႁဝ်းၼႆႉၶႂ်ႈထုၵ်ႇထုၵ်ႇ ႁဝ်းၵေႃႈၼႆႉၶႂ်ႈလူႉလူႉ ယႃႇပေႁႂ်ႈလႆႈၼေႃႇတႅၼ်းၶိူဝ်းလႆႈလူႉ ဢၼ်ဝႃႈၼၼ်ႉ ယႃႇထုၵ်ႇလီလႆႈၵိၼ်ၼႆၶႃႈၼႃႇ။ ဢမ်ႇလီဢၢမ်းၶႃႈၼႃႇ။ ဝႅင်းပၢင်လဝ်ႈႁႂ်ႈလႆႈ လေႃႇၵွၵ်းၵၼ်ႁႂ်ႈလႆႈၵိၼ်ၼႄလုၵ်ႈၼႄလၢင်းသူၸဝ်ႈၼၼ်ႉၼႆႉ ၸႂ်ႉၵႂႃႇသိုဝ်ႉလဝ်ႈၸိူဝ်းၼႆႉမီးယူႇၶႃႈၼႃႇ။ ဢၢႆႈၸၢႆးမႄႈသိုဝ်ႉမႃး ဢၢႆႈသိုဝ်ႉမႃးတႄႉ တွင်းဢၢႆႈၸၢႆးၵေႃႈၼႆႉၼႆႉ ႁေႉၼႆႉ တွပ်ႇႁူဝ်ဢၼ်သွင်ၵေႃႈမႄႈ ၵေႃႈသိုဝ်ႉမႃး ယင်းမေႃလၵ်ႉၵိၼ်ၸွမ်းတၢင်းဢွၼ်ႇတွၼ်ႈၼႆႉ ဢိုၵ်းတူၺ်းၵႃႈ တေႃႇပေႃးတင်းၵိၼ်မိူၼ်ႁိုဝ် ၼမ်ႉဢၼ်ၼႆႉၼႆႉ။ ၵမ်းၼႆႉ ၼမ်ႉလဝ်ႈၼႆႉၵေႃႈ ပေႃးယႃႇပေဝႃႈပဵၼ်ၵူၼ်းၸၢႆးၽူႈယိင်းၼႆႉ မႃးၼူမ်တူၺ်းဢၢႆမၼ်း ႁဝ်းပေႃးၶႂ်ႈၸပ်းၶႃႈၼႃႇ ၶႂ်ႈၵိၼ်ၵမ်းလဵဝ်ၶႃႈၼႃႇ ႁွမ်မႃးႁွမ်ၶႃႈၼႃႇ။ ဢၼ်ၼႆႉ ၼမ်ႉသူႇရႃႇၼႆႉၵေႃႈ မိူဝ်ႈၵိၼ်တႄႉႁွမ် ပေႃးဝႃႈၶဝ်ႈၵႂႃႇၼႂ်းတပ်းၼႂ်းပွတ်ႇႁဝ်းၼႆႉ လူႉၵွႆမူတ်းၶႃႈၼႃႇ မၼ်းမိူၼ်လဝ်ႈၵူႈပွၵ်ႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ယိၼ်းၸၵႆႉယိၼ်းၼႆ ႁဝ်းဢမ်ႇထုၵ်ႇလီလႆႈၼႄပၼ်လုၵ်ႈဢွၼ်ႇ။ ၵမ်းၼႆႉၼႆ လွင်ႈၽေးလွင်ႈၽူတ်ႇၸိူဝ်းၼႆႉၵေႃႈ ၵၼ်တေႃးတေႃးၶႃႈၼႃႇ။ ဢၼ်ၼႆႉဢမ်ႇလၢတ်ႈၵေႃႈဢမ်ႇလႆႈၶႃႈၼေႃႈ၊ ပေႃးဢမ်ႇလၢတ်ႈသိုဝ်ႈၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ လွင်ႈၽေးလွင်ႈၽူတ်ႇၸိူဝ်းၼႆႉၵေႃႈ ဢမ်ႇထုၵ်ႇလီၼႄဢွၼ်ႇၼႄလုၵ်ႈဢွၼ်ႇၶႃႈၼႃႇ။ လၢတ်ႈၼႄလုၵ်ႈဢွၼ်ႇၸိူဝ်းၼႆႉၵေႃႈ ပႆႇၶဝ်ႁႅင်းၼႆ လုၵ်ႈဢွၼ်ႇဢၼ်ဢသၢၵ်ႈဢွၼ်ႇ 11 12 ၵွႆး ၵူဝ်လႆႈပဵၼ်ၵႂႃႇ ၽေးၵူႈလွင်ႈၵူႈလၢႆးၵူႈမဵဝ်းမဵဝ်းၼၼ်ႉၶႃႈၼႃႇ။ ယူႇၼႂ်းၾဵတ်ႉပုၵ်ႉ ဢွၼ်ႇလႅင်း သူႁဝ်း ၸိူဝ်းၼႆႉ တေပဵၼ်မႃးၸိူင်ႉၼႆၼႆႉ။ ၵေႃႈဢမ်ႇထုၵ်ႇလီပၼ်ၶဝ်ၽွင်းမိူဝ်ႈတူႉႁႃပိင်ႇၺႃႇၼႆၼၼ်ႉၶႃႈၼေႃႈ။ ၵမ်းၼႆႉ ပိင်ႇၺႃႇလႄႈတၼ်ႇႁႃႇၼႆႉ ပေႃးမႃးႁုပ်ႈလေႃးၵၼ်ဢဝ်ၼႆ ၵႂႃႇတၢင်းၽၢႆႇတၼ်ႇႁႃႇႁၢမ်ႈၼမ်ၶႃႈ။ ပိင်ႇၺႃႇၼႆႉ ဢဝ်ယုပ်ႈယွမ်းၶႃႈ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵွပ်ႈၸိူင်ႉၼႆ လၢႆလီလႄႈလၢႆလွင်ႈၶႃႈၼေႃႈ။ ပေႃးဢမ်ႇလၢတ်ႈသိုဝ်ႈၼႆၵေႃႈ ၵူၼ်းႁဝ်းၶႃႈၼႆႉ ၼႂ်းမၢင်ၵေႃႉၵေႃႈ မၼ်းၼၢၼ်းပွင်ႇၼႃႇ မိူၼ်ၸိူင်ႉၵႂၢမ်းၵူႈပွၵ်ႈၼႆ ဢလူဝ်း ၵႂၢမ်းၵူႈပွၵ်ႈၼႆၶႃႈၼႃႇ ပီႈၼွင်ႉၶဝ်ၶႂ်ႈႁူႉ လၢတ်ႈဢဝ်တီႈၵႆမႃးတီႈသမ်ႉ ဢလူဝ်း ၽိူဝ်ႇၸိူဝ်းမၼ်းတေမႃးၽႅဝ်ႁဝ်းၼၼ်ႉတႄႉ ဢလူဝ်း ၶိူဝ်းမွၵ်ႇ ၶိူဝ်းမႆ ၶိူဝ်းတႅင် ၶိူဝ်းထူမ်ႇႁူဝ် ပိူၼ်ႈဢဝ်ယၢင်ႇၼႆ ဢဝ်တီႈၵႆၼႆႉ ၸွင်ႇတေမႃးၽႅဝ်တီႈၸမ်ၼႆ ၼၢၼ်းပွင်ႇၶႃႈ။ ၵမ်းၼႆႉ ႁဝ်းၶႃႈတေလၢတ်ႈဢဝ်တီႈၸိုဝ်ႈမၼ်းၵမ်းလဵဝ်ၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ်ၼေႃႈၶႃႈ လွင်ႈသင်သေဢမ်ႇဝႃႈၶႃႈၼႃႇ ႁဝ်းၶႃႈၵႂႃႇပဵၼ်မႄႈသိုပ်ႇပိူၼ်ႈၵေႃႈယဝ်ႉ ဢေႃႈ လုၵ်ႈဢွၼ်ႇၼႆႉ လီဢဵတ်းလူပိူၼ်ႈၼႃႇ မႄႈၶဝ်ပေႃႈၶဝ်ၽၢတ်ႇၵၼ်ၼေႃႈ ႁဝ်းႁၵ်ႉပေႃႈမၼ်း ႁဝ်းလူဝ်ႇလႆႈႁၵ်ႉလုၵ်ႈမၼ်း ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ လုၵ်ႈလၢင်းဢွၼ်ႇၶဝ် တႃႇလိုမ်းမႅၼ်ႈမႅၼ်ႈ မၼ်းၵေႃႈၸႂ်ယႂ်ႇၽႂ် ၸႂ်ယႂ်ႇ တီႈဢူၵ်းဢုၼ်ႇဢုၼ်ႇဢွၼ်ႇပေႃႈမၼ်းၵေႃႈၼႆႉ ႁဝ်းလူဝ်ႇႁၵ်ႉပႃးလုၵ်ႈၶဝ်ၼၼ်ႉၼႃႇၼေႃႈ ႁဝ်းလူဝ်ႇလႆႈဝႆႉၸႂ်လီၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၵႂႃႇပဵၼ်ပေႃႈသိုပ်ႇပိူၼ်ႈၼႃႇ ဢေႃႈ တီႈပိူၼ်ႈ သူၼ်ဢမ်ႇမီးႁူဝ်မီးႁိူၵ်ႈ ၵဝ်ၼႆႉမႃးပဵၼ်ႁူဝ်ပဵၼ်ႁိူၵ်ႈၶဝ်ၵေႃႈ ၵဝ်ပဵၼ်ပေႃႈသိုပ်ႇၵေႃႈ မိူၼ်တင်းလုၵ်ႈလၢင်းၵၢင်တဝ်ႈၵဝ် လုၵ်ႈယိင်းဢွၼ်ႇၵဝ် လုၵ်ႈၸၢႆးဢွၼ်ႇၵဝ် ယဝ်ႉၵႃႈ ဢဝ်ၸႂ်မဵတ်ႉတႃႇႁဝ်းၶႃႈၼႆႉ ဢဵၼ်ၵေႃႉၵၼ် ဢၼ်ၼႆႉၵေႃႈ တေလီၵႂႃႇဝၼ်းတႃႇမိူဝ်းၼႃႈၼႃႇ။ လုၵ်ႈဢွၼ်ႇၼႆႉ ၶဝ်တွင်းၶႃႈၼႃႇ ဢမ်ႇဝႃႈႁဝ်းမိူဝ်းသိုပ်ႇၵေႃႈယဝ်ႉ ႁဝ်းမိူဝ်းပုမ်ၵေႃႈယဝ်ႉ ပေႃးၶဝ်ႁၼ်တၢင်းလီႁဝ်းၼႆ ၶဝ်ႁၵ်ႉႁဝ်းၼႃႇႁေ ပေႃႈတႄႉမႄႈတႄႉၶဝ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽိုၵ်းၽွၼ်ႉပၼ်လုၵ်ႈဢွၼ်ႇသူၸဝ်ႈႁဝ်းၶႃႈ ၶႅမ်ႉၶႅမ်ႉၼႃႇ။ ယႃႇပေဝႃႈလုၵ်ႈဢွၼ်ႇၼႃႇ တေႃႇသတ်းတဝႃႇဢွၼ်ႇ မႃဢွၼ်ႇ မႅဝ်းဢွၼ်ႇ ယင်းတွင်းၶႃႈ ၸဝ်ႈလီဢမ်ႇလီၶႃႈၼႃႇ။ ၸဝ်ႈႁိူၼ်းၵူၼ်းၼၼ်ႉ လီဢမ်ႇလီၼႆ မႃၵႆႉၵႂႃႇဢုမ်ႇမႆႈၵႂႃႇလႄႇႁႄ မႅဝ်းဢွၼ်ႇ သွၼ်ႇၵႆႉၵႂႃႇႁိူၼ်းၶဝ်ၼၼ်ႉ လႆႈဝႃႈၸဝ်ႈလီယဝ်ႉၶႃႈၼၼ်ႉၼႃႇ။ ၵမ်းၼႆႉ မၢၵ်ႇတႃႁဝ်းၶႃႈၼႆႉ တူၺ်းၵႂၢင်ႈၵႂၢင်ႈၶႃႈၼႃႇ တေႃႇၼင်ႇႁိုဝ် သတ်းတဝႃႇဢွၼ်ႇႁိမ်းႁွမ်းႁဝ်းၼႆႉ ၵမ်းၼႆႉ ထႅင်ႈတွၼ်ႈၶႃႈ တေမႃးလၢတ်ႈလွင်ႈသတ်းတဝႃႇၼႆႉၵွၼ်ႇၼႃႇ။ မႃၶဝ်ၼႆႉ မီး မႃၶဝ်မႅဝ်းၶဝ်ၼႆႉ မီးတိၼ်မီးမိုဝ်းၵေႃႈ ဢမ်ႇၸၢင်ႈႁဵတ်းၵိၼ် သမ်ႉၶႂ်ႈၵိၼ်ၸိူင်ႉၵူၼ်းၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ ပိူၼ်ႈလဵင်ႉပွႆႇပိုၼ်ႉပွႆႇပႅၼ်ႈ မႃမၢင်တူဝ် မႅဝ်းမၢင်တူဝ်ၼႆႉ ၵိုတ်းၵၼ် လုပ်ႇၶီႈၶၢင်ႈဢၼ်ၵူၺ်း။ ႁဝ်းၶႃႈသမ်ႉ ဢဝ်ၶဝ်ႈလီၽၵ်းဝၢၼ် လၢင်ႉပၼ်ဝၢၼ် ဢၼ်ၶႅမ်ႉၶႅမ်ႉ ဢၼ်ၵႂႃႇတမ်းပၼ်ၶဝ်ၵိၼ် ၶဝ်တေၸူမ်းတၢၼ်ႇလႂ်ၶႃႈ။ ၶဝ်ဢမ်ႇႁူႉၵေႃႈ ၽီၼိူဝ်ႁူဝ်ႁူႉၶႃႈဝႃႈၼႃႇ။ ဢဝ်ၵႂႃႇတမ်းပၼ်ၶဝ်ၼႃႇ။ ဢၼ်ၼႆႉပဵၼ်တႃႇၼလူင်ပႃးၼႃႇ ယႂ်ႇထူၼ်ႈသုင်ဢဝ်ၶႃႈၼႆႉၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်တေဢမ်ႇႁူႉႁၢင်ႈသတ်းတဝႃႇ ဢၼ်ႁူႉႁၢင်ႈဢၼ်ဢိုပ်းဢၼ်ယၢၵ်ႈၼၼ်ႉၼႆႉ ႁဝ်းၶႃႈၵႂႃႇလဵင်ႉလူလုမ်းလႃးတူၺ်းၶဝ်ၼႆႉ ၶဝ်ၸူမ်းၼၼ်ႉၶႃႈၼႃႇ။ ၶႃႈတေမႃးလၢတ်ႈၼႄပုင်ႇတႅင်ႇၶႃႈၼႃႇ ပီႈၼွင်ႉၶႃႈ။ ၵူၼ်းသွင်ၵေႃႉၼႆႉ ၵေႃႉသမ်ႉမၼ်းၵိၼ်ဢိမ်ႇ တွင်ႉတဵမ်ဢေႃႈ တွင်ႉပေႃးၵႆဢေႃႈ။ ၵေႃႉသမ်ႉတွင်ႉမႆႈ ဝႃႈတွင်ႉမႆႈၼႆ ၵမ်းၼႆႉ ႁဝ်းသမ်ႉၵႂႃႇပၼ်ၵူၼ်းဢၼ်တွင်ႉမႆႈၼၼ်ႉၵိၼ်ၼႆ ဢၵျူဝ်းဢၼ်ၼႆႉ သိင်ႇၵုင်ႇမၼ်းၼႆႉ ၶိုၼ်ႈၵႂႃႇမိူင်းၶမ်းမႃႇၼိပၢၼ်ႇ တႃႇၼလူင်ပိဝ် ၶိုၼ်ႈၵႂႃႇ တဵမ်ၽီတဵမ်သၢင်ၼႆၵၼ် သႃႇထုၸွမ်းၶႃႈဝႃႈၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းၵႂႃႇၸွႆႈထႅမ်ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းတီႈဢမ်ႇမီးႁၢင်ႈ ဢၼ်ႁဵတ်းလႆႈၼၼ်ႉ ၵူၼ်းဢၼ်တီႈယွၼ်းတၢင်းၸွႆႈထႅမ်ႁဝ်း ဢၼ်ၶဝ်ၽိတ်းဢဝ်လႄႈ ၶဝ်ၶိုၼ်းယွၼ်းၵၼ်ႇတေႃးၵဝ်ၶႃႈ ယွၼ်းတွင်းပၢၼ်ႇဢဝ်ၶႃႈ ၸိူဝ်းၼၼ်ႉ သင်ၸိူဝ်ႉဝႃႈ ႁဝ်းပွႆႇဝၢင်းၶႂၢင်းလွတ်ႈပၼ်ၶဝ်ၼႆ ဢၼ်ႁဝ်းပွႆႇဝၢင်းၶႂၢင်းလွတ်ႈပၼ်ၵူၼ်းတီႈဢၼ်ယွၼ်းတၢင်းၸွႆႈထႅမ်ႁဝ်းၼၼ်ႉၼႆႉ ဢမ်ႇဝႃႈၶဝ်ၽိတ်း ႁဝ်းဝႃႈပုင်ႇတႅင်ႇမၼ်းလၵ်ႉၼႆ ဢေႃႈ ၵဝ်ၶႃႈဢမ်ႇႁဵတ်းထႅင်ႈၶႃႈၸဝ်ႈ ၵဝ်ၶႃႈဢမ်ႇၶိုင်ထႅင်ႈ ၵဝ်ၶႃႈလၢပ်ႇဢဝ်ၶႃႈ တေႃႇသုတ်းၸူဝ်ႈ ၵဝ်ၶႃႈဢမႃႉၽၼ်းတေႇၼႆ ၶဝ်ယွၼ်းတၢင်းၸွႆႈထႅမ်ႁဝ်းၼၼ်ႉ ႁဝ်းၶႃႈထုၵ်ႇလီဢဝ်ၸႂ်မဵတ်ႉတႃႇဢၼ်ႁေလႄႈ ပၼ်တၢမ်ႇ ပၼ်ၶဝ်ႁဵတ်းၵၢၼ် ႁႂ်ႈၶဝ်ပေႃးလၢပ်ႇၼၼ်ႉၶႃႈၼႃႇၼေႃႈ။ ႁႅင်းၶဝ်ၵေႃႈ ႁဝ်းလႆႈၵိၼ်ၼႆၶႃႈ။ ၶႃႈၶႂ်ႈမႃးပၼ်ၺၢၼ်ႇၸိူင်ႉၼႆ။ ၵူၼ်းႁဝ်းၶႃႈ ၼင်ႇၵၼ်ၼႆ မႄႈလဵင်ႉဝၼ်းလဵဝ်ဢမ်ႇယႂ်ႇ ပေႃႈႁႃလဵင်ႉဝၼ်းလဵဝ်ဢမ်ႇယႂ်ႇ ႁဝ်းၶႃႈဝႆႉၵႃႈၶၼ်ၵၼ်ၶႃႈ။ ၵူၼ်းႁဝ်းၶႃႈၼႆႉၼႆႉ ႁဝ်းၶႃႈလူဝ်ႇမေႃႁၵ်ႉမေႃပႅင်းၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉၼႆႉ ၶႃႈၶဝ်မႃးၼႄပၼ်ပၢႆးႁူႉပၢႆးႁၼ် ထႅင်ႈတွၼ်ႈၼိုင်ႈၶႃႈ တေမႃးႁွင်ႉၵႂၢမ်းၶႃႈၼႃႇ။ ဢေႃႈၶႃႈ မီးၼႆၵူၺ်းၶႃႈၼႃႇ ပီႈၼွင်ႉၶႃႈ။ ၵူတ်းလၢႆႉၵူတ်းသျႄးၶႃႈၼႃႇ ႁၵ်ႉၵူႈၵေႃႉၶႃႈၼႃႇ။